မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶဝ် ၵူႈၵေႃႉတင်းသဵင်ႈၶႃႈၼေႃႈ။ တွၼ်ႈတႃႇႁဵၼ်းလိၵ်ႈတႆး ၼႂ်းယူႇထုပ်ႉၶႃႈၼေႃႈ ၼႂ်းဢွၼ်ႊလၢႆႊၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၼႆႉၵေႃႈ ႁဝ်းတေလႆႈႁဵၼ်းၵေႃႈ ၵဵဝ်ႇၵပ်းလူၺ်ႈတွၼ်ႈတီႈ 27 ၼႆႉၶႃႈၼေႃႈ။ ဢေႃႈၶႃႈ မႃးႁဵၼ်းၵၼ်ၼႃႇ ၵေႃႈဢွၼ်တၢင်းပိူၼ်ႈ ႁဝ်းတေလႆႈႁဵၼ်းၵေႃႈ ၵဵဝ်ႇၵပ်းလူၺ်ႈ တိုတ်ႉၶႃႈၼေႃႈ မႃႉၽႅတ်ႈၼႆႉၶႃႈၼႃႇ။ ၵေႃႈပေႃးမႃးတႅၵ်ႈၼႂ်းလိၵ်ႈထႆးၼႆႉၵေႃႈ ပဵၼ်တူဝ်သဵင် သရႃႉဢုၶႃႈၼေႃႈ။ ယဝ်ႉၵေႃႈပဵၼ်တူဝ်သဵင် မေႃႇမႃႉသၵူတ်ႇၼႆႉၶႃႈၼႃႇ။ ၵေႃႈပဵၼ် ဢႃႉတိုတ်ႉၼႆႉၶႃႈၼေႃႈ။ ဢႃႉတိုတ်ႉ ယဝ်ႉၵေႃႈ ပိူၼ်ႈႁွင်ႉဝႃႈ ဢႃႉတိုတ်ႉၼႆႉၶႃႈၼေႃႈ မႃႉၽႅတ်ႈၼႆႉၶႃႈၼေႃႈ။ ၵေႃႈပဵၼ် ဢုမ်ၼႆႉၶႃႈၼေႃႈ။ ဢႃႉတိုတ်ႉ မႃႉၽႅတ်ႈ ဢုမ်ၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈႁဝ်းမႃးၽိုၵ်းၼၼ်ႉၶႃႈၼေႃႈ ၽိုၵ်းပွင်ၶႃႈ ၵေႃႈပဵၼ် ဢႃႉတိုတ်ႉ မႃႉၽႅတ်ႈ ဢုမ်ၼႆႉၶႃႈၼေႃႈ။ ဢႃႉတိုတ်ႉ မႃႉၽႅတ်ႈ ဢုမ်ၶႃႈၼေႃႈ။ ၵေႃႈယၵ်း ဢုမ်ႇၼႆႉၶႃႈၼေႃႈ။ ဢႃႉတိုတ်ႉ မႃႉၽႅတ်ႈ ဢုမ် သႂ်ႇယၵ်းၸမ်ႈၼႆႉၵေႃႈပဵၼ် ဢုမ်ႈၼႆႉၶႃႈၼေႃႈ။ ဢႃႉတိုတ်ႉ မႃႉၽႅတ်ႈ ဢုမ်ၶႃႈၼေႃႈ။ ၵေႃႈသႂ်ႇပႃးတူဝ်ၸမ်ႈၼႃႈၼႆႉၵေႃႈပဵၼ် ဢုမ်ႈၼႆႉၶႃႈၼေႃႈ။ ဢႃႉတိုတ်ႉ မႃႉၽႅတ်ႈ ဢုမ်ၶႃႈၼေႃႈ။ သႂ်ႇၸမ်ႈတႂ်ႈၼႆႉၵေႃႈပဵၼ် ဢႃႉတိုတ်ႉ မႃႉၽႅတ်ႈ ၸမ်ႈတႂ်ႈ ဢုမ်ႉၼႆႉၶႃႈၼေႃႈ။ ၵေႃႈဢၢၼ်ႇဢွၵ်ႇဝႃႈ ဢုမ် ဢုမ်ႇ ဢုမ်ႈ ဢုမ် ဢုမ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် တူၼ်းသဵင် ႁႃႈတူၼ်းၼႆႉၶႃႈၼေႃႈ။ ၵူၺ်းၵႃႈ ယႃႇလိုမ်းၶႃႈၼေႃႈ တူၼ်းသဵင်ၼႂ်းလိၵ်ႈတႆးႁဝ်း မၼ်းမီးႁူၵ်းတူၼ်းၼႆႉၶႃႈၼေႃႈ။ မီးပႃးယၵ်းၶိုၼ်ႈထႅင်ႈတူၼ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇလွၵ်းလၢႆး ဢၼ်ႁဝ်းတေလႆႈႁဵၼ်းၼႂ်းတွၼ်ႈၼႆႉၼႆႉၶႃႈၼေႃႈ ပဵၼ်တွၼ်ႈတီႈ 27 ၼႆႉၶႃႈၼေႃႈ။ ၵေႃႈပဵၼ် ဢႃႉတိုတ်ႉ မႃႉၽႅတ်ႈ ဢုမ်ၼႆႉၶႃႈၼေႃႈ။ ဢေႃႈၶႃႈ ဢဝ်မႃးတူၺ်းၵေႃႈပဵၼ် ဢႃႉတိုတ်ႉ မႃႉၽႅတ်ႈ ဢုမ်ၶႃႈၼေႃႈ။ ၼႃႉ မႃႉၽႅတ်ႈ ၸမ်ႈတႂ်ႈ ၼမ်ႉ ၵေႃႈပဵၼ် ဢုမ်ၼမ်ႉၼႆႉၶႃႈၼေႃႈ။ ဢုမ်ၼမ်ႉၼႆႉၶႃႈ။ တႃႉ ၵၢႆႇၶိုၼ်း ၸမ်ႈၼႃႈ တႆးၶႃႈၼေႃႈ။ ၼႃႉတိုတ်ႉ မႃႉၽႅတ်ႈ ယၵ်း ၼုမ်ႇၶႃႈၼေႃႈ။ ၵေႃႈပဵၼ် တႆးၼုမ်ႇၼႆႉၶႃႈ။ ယဝ်ႉၵေႃႈ ယႃႉၶႃႈၼေႃႈ။ ယႃႉတိုတ်ႉ မႃႉၽႅတ်ႈ ၸမ်ႈတႂ်ႈ ယုမ်ႉၼႆႉၶႃႈ။ တႃႉ တိုတ်ႉသွင်ၶႃႈၼေႃႈ။ ဢၼ်ႁဝ်းလႆႈႁဵၼ်းမႃးၼႆႉ ႁဝ်းယင်းပႆႇလႆႈႁဵၼ်း တိုတ်ႉသွင်ၶႃႈၼေႃႈ။ ႁဝ်းလႆႈႁဵၼ်းၵႂၢမ်းဝႃႈ တိုတ်ႉတူဝ်လဵဝ်ၶႃႈၼေႃႈ။ တီႈမၼ်းမီးၶိတ်ႇၼိုင်ႈၶိတ်ႇၼႆႉ ပိူၼ်ႈႁွင်ႉဝႃႈ တိုတ်ႉၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ပေႃးမၼ်းမီးသွင်သဵၼ်ႈတၢင်းတႂ်ႈၼႆႉ ႁဝ်းႁွင်ႉဝႃႈ တိုတ်ႉသွင်ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ယႃႉတိုတ်ႉ မႃႉၽႅတ်ႈ ၸမ်ႈတႂ်ႈ ယုမ်ႉၼႆၶႃႈၼေႃႈ။ ၵူၺ်းၵႃႈ ပေႃးမၼ်းမီးသွင်သဵၼ်ႈၼႆၵေႃႈ ႁဝ်းတေလႆႈႁွင်ႉဝႃႈ တႃႉ တိုတ်ႉသွင်ၼႆၶႃႈၼေႃႈ။ ၺႃႉၽႅတ်ႈ ၸမ်ႈၼႃႈ တူၺ်းၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ယုမ်ႉတူၺ်းၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ တႃႉ တၢင်ႇၶၢတ်ႇၵႅၼ် တီၶႃႈၼေႃႈ။ ယၵ်းၸမ်ႈ တီႈၼႆၶႃႈၼေႃႈ။ ပႃႉ တိုတ်ႉ မႃႉၽႅတ်ႈ ပုမ်ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ တီႈပုမ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တူဝ်ဢၼ်ၼႆႉၶႃႈၼေႃႈ။ ဢဝ်မႃးတူၺ်းၵေႃႈ တူဝ်ၶေႃႈသုတ်းထၢႆႉၼႆႉၵေႃႈ ပဵၼ်တူဝ် ႁႃႉၶႃႈၼေႃႈ။ ႁႃႉ တၢင်ႇ မႃႉၽႅတ်ႈ ၸမ်ႈၼႃႈ သိမ်းၼႆၶႃႈၼေႃႈ။ သႃႉတိုတ်ႉ မႃႉၽႅတ်ႈ ၸမ်ႈတႂ်ႈ သုမ်ႉၼႆၶႃႈ။ သိမ်းသုမ်ႉၼႆၶႃႈၼေႃႈ။ ဢေႃႈၶႃႈ ၸၢမ်းဢၢၼ်ႇၸွမ်းၵၼ်ၶႃႈၼေႃႈ။ ၵေႃႈပဵၼ် ဢုမ်ၼမ်ႉ တႆးၼုမ်ႇ ယိမ်ႉ ယုမ်ႉၶႃႈၼေႃႈ။ ယုမ်ႉတူၺ်း တီႈပုမ် ႁိမ်းသုမ်ႉၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၵေႃႈပဵၼ် တႃႉတိုတ်ႉ မႃႉၽႅတ်ႈ တုမ်ၶႃႈၼေႃႈ။ မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ မႃႉ တၢင်ႇၶၢတ်ႇၵႅၼ် မီ ၸမ်ႈၼႃႈ မီး တႃႉ ၵၢင်းၵိင်း ယၵ်းၸမ်ႈတႂ်ႈၶႃႈၼေႃႈ။ ဢႃႉတိုတ်ႉ မႃႉၽႅတ်ႈ ဢုမ်ၼႆၶႃႈ။ ၵေႃႈဢၢၼ်ႇဝႃႈ တုမ်မႆႉမီးတႂ်ႈဢုမ်ၼႆၶႃႈၼေႃႈ။ ႁႃႉ ၶျႃး ႁႃၶႃႈၼေႃႈ။ ဝႃႉ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ ႁႃႉ ၵၢင်းၵိင်း ယၵ်းၸမ်ႈ ႁႂ်ႈ ၵႃႉတိုတ်ႉ မႃႉၽႅတ်ႈ ယၵ်း ၵုမ်ႇၶႃႈၼေႃႈ။ ၵႃႉတိုတ်ႉ မႃႉၽႅတ်ႈ ယၵ်း ၵုမ်ႇ ၵေႃႈဢၢၼ်ႇဝႃႈ ႁႃဝႆႉႁႂ်ႈၵုမ်ႇၵုမ်ႇၼႆၶႃႈၼေႃႈ။ လႃႉ တိုတ်ႉၶႃႈၼေႃႈ။ မႃႉၽႅတ်ႈ ၸမ်ႈၼႃႈ လုမ်းၶႃႈၼေႃႈ။ ၼႆႉၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်ႉမၼ်းၶႃႈၼေႃႈ။ ဢၼ်ၶႅပ်းႁၢင်ႈၼႆႉ မၼ်းမႃးပိတ်းၵႂႃႇဢိတ်းၼိုင်ႈၶႃႈၼေႃႈ။ ၵေႃႈပဵၼ်တူဝ်သဵင် လႃႉၶႃႈၼေႃႈ။ လႃႉ တိုတ်ႉ မႃႉၽႅတ်ႈ ၸမ်ႈၼႃႈ လုမ်းၶႃႈၼေႃႈ။ လႃႉ ၶႄႈ ၸမ်ႈၼႃႈ လႃး၊ ၸႃႉ ဢႃပွတ်း ၵၢႆႇၶိုၼ်းၶႃႈၼေႃႈ။ ၸမ်ႈၼႃႈ ၸၢႆး၊ ၶႃႉ ဝႃႉၽႅတ်ႈ ၶဝ်၊ တႃႉ ၶႄႈ တႃၶႃႈၼေႃႈ။ ၸမ်ႈတႂ်ႈ တႃႉ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ လုမ်းလႃးၸၢႆးၶဝ်တႃႉ ၼႆၶႃႈၼေႃႈ။ ယႃႉ တိုတ်ႉ မႃႉၽႅတ်ႈ ၸမ်ႈတႂ်ႈ ယုမ်ႉၶႃႈၼေႃႈ။ ယႃႉ တိုတ်ႉ မႃႉၽႅတ်ႈ ၸမ်ႈတႂ်ႈ ယုမ်ႉ ၼႆၶႃႈ။ ယႃႉ ဢႃပွတ်း ၵၢႆႇၶိုၼ်း ယၵ်းၸမ်ႈ ယၢႆႈ၊ ယႃႉ ဢႃပွတ်း ၵၢႆႇၶိုၼ်း ယၵ်းၸမ်ႈ ယၢႆႈ၊ ယႃႉ တိုတ်ႉသွင် ယၵ်း ယူႇ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ယုမ်ႉယုမ်ႉ ယၢႆႈယၢႆႈ ယူႇ ၼႆၶႃႈၼေႃႈ။ ၵေႃႈမၼ်းၵေႃႈတေမီးသဵင်မိူၼ်ၵၼ်သွင်သဵင် ၼႆၶႃႈၼေႃႈ။ ယုမ်ႉယုမ်ႉ ယၢႆႈယၢႆႈ ယူႇ ၼႆၶႃႈၼေႃႈ။ ပဵၼ်တူဝ်သဵင် ယႃႉ။ ဢေႃႈၶႃႈ ၵေႃႈမႃးတူၺ်းၶေႃႈသုတ်းထၢႆႉ ၼႆၶႃႈၼေႃႈ။ ၵေႃႈပဵၼ်တူဝ်သဵင် တႃႉ တိုတ်ႉ မႃႉၽႅတ်ႈ တုမ်၊ တႃႉ တိုတ်ႉ မႃႉၽႅတ်ႈ တုမ် ၸမ်ႈတႂ်ႈ တုမ်ႉ၊ ပႃႉ တိုတ်ႉ မႃႉၽႅတ်ႈ ပုမ်၊ ၶႃႉ ဝႃႉၽႅတ်ႈ ၶဝ်၊ ဢႃႉ တိုတ်ႉသွင်ၶႃႈၼေႃႈ။ မၼ်းမီး တိုတ်ႉ ယဝ်ႉၵေႃႈ တိုတ်ႉသွင် ၼႆၶႃႈၼေႃႈ။ ဢႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ ယၵ်းၸမ်ႈ ဢိူဝ်ႈ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ တုမ် တုမ်ႉ ပုမ် ၶဝ် ဢိူဝ်ႈ ၼႆၶႃႈၼေႃႈ။ ဢေႃႈၶႃႈ ၸၢမ်းဢၢၼ်ႇတူၺ်းသဵင်သဵင်ထႅင်ႈပွၵ်ႈၼိုင်ႈ ၼႆၶႃႈၼေႃႈ။ ၵေႃႈပဵၼ် ဢုမ်ၼမ်ႉ တႆးၼုမ်ႇ ယုမ်ႉတူၺ်း တီႈပုမ် ႁိမ်းသုမ်ႉ တုမ်မႆႉမီးတႂ်ႈဢုမ် ႁႃဝႆႉႁႂ်ႈၵုမ်ႇၵုမ်ႇ လုမ်းလႃးၸၢႆးၶဝ်တႃႉ ယုမ်ႉယုမ်ႉယၢႆႈယၢႆႈယူႇ တုမ်တုမ်ႉပုမ်ၶဝ်ဢိူဝ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈသွၼ် တွၼ်ႈတႃႇၼႂ်းတွၼ်ႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၵဵဝ်ႇၵပ်းလူၺ်ႈပဵၼ်တီႈပွင်ႇမၼ်း ၼႆၶႃႈၼေႃႈ။ တီႈပွင်ႇလိၵ်ႈတႆး ၼႂ်းလိၵ်ႈထႆး ၼႆၶႃႈၼေႃႈ။ ၵေႃႈပေႃးမႃးလၢတ်ႈၵေႃႈ ႁဝ်းတေမႃးပိၼ်ႇလိၵ်ႈတႆးပဵၼ်လိၵ်ႈထႆး ၼႆၶႃႈၼေႃႈ။ ၵေႃႈ แปลภาษาไตใหญ่เป็นภาษาไทย ၼႆၶႃႈၼေႃႈ။ ၶႃႈ ႁဝ်းမႃးတူၺ်းၶေႃႈတီႈၼိုင်ႈၼႆႉၵေႃႈပဵၼ် ဢုမ်ၼမ်ႉ ၼႆၶႃႈၼေႃႈ။ ဢုမ်တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ပဵၼ်ႁဝ်းသႂ်ႇၼမ်ႉႁႃႉ ဢုမ်သႂ်ႇၶဝ်ႈသႂ်ႇၽၵ်းႁႃႉ ဢုမ်သႂ်ႇၼမ်ႉႁႃႉ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းၼႆႉၼႆႉ ပိူၼ်ႈသႂ်ႇဝႆႉဝႃႈ ဢုမ်ၼမ်ႉၶႃႈၼေႃႈ။ ဢုမ်ၼမ်ႉ ပေႃးမႃးတႅၵ်ႈၼႂ်းလိၵ်ႈထႆးၼႆႉၵေႃႈ တေပဵၼ် เหยือกน้ำ ၼႆၵေႃႈလႆႈၶႃႈၼေႃႈ။ မၼ်းၵေႃႈ เหยือกน้ำ ၼႆၵေႃႈလႆႈၶႃႈ။ ၵူၺ်းၵႃႈ ၼႂ်းၼႆႉ ၶဝ်သႂ်ႇဝႆႉဝႃႈပဵၼ် หม้อน้ำ ၼႆၶႃႈၼေႃႈ။ ၵူၺ်းၸွမ်းၼင်ႇတီႈႁဝ်းလႆႈႁဵၼ်းႁၼ်မႃးၼႆၶႃႈၼေႃႈ။ ဢၼ်ၼႆႉပဵၼ် ဢုမ် ၼႆၶႃႈၼေႃႈ။ ဢုမ်ၼမ်ႉ မေႃႈၼမ်ႉ ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈထႆးတႄႉၵေႃႈ မၼ်းၵေႃႈတေမီး เหยือกน้ำ ၼႆၶႃႈၼေႃႈ။ หม้อน้ำ ၼႆၵေႃႈ မၼ်းၵေႃႈတေမီးထႅင်ႈၶႃႈၼေႃႈ။ တီႈႁဝ်းဢဝ်သႂ်ႇၼမ်ႉႁႃႉ သႂ်ႇၶဝ်ႈႁႃႉ သႂ်ႇၼမ်ႉၶႅင်ႁႃႉ ၸိူဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ထီႉသွင်ၼႆႉၵေႃႈပဵၼ် တႆးၼုမ်ႇ ၼႆၶႃႈၼေႃႈ။ တႆးၼုမ်ႇ တူဝ်ၼႆႉၵေႃႈ တႆးၼႆႉၵေႃႈပဵၼ်ၸိုဝ်ႈၵူၼ်းတႆးႁဝ်းၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ ပီႈၼွင်ႉတႆးႁႃႉ မႂ်ႇသုင်ပီမႂ်ႇ ပီမႂ်ႇတႆး ၸိူဝ်းၼၼ်ႉၶႃႈၼေႃႈ။ တႆး ၵူၼ်းတႆး ၸိူဝ်းၼၼ်ႉၶႃႈၼေႃႈ။ ပီႈၼွင်ႉတႆး ၼႆၶႃႈၼေႃႈ။ ၼုမ်ႇ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈပဵၼ် ၼုမ်ႇႁၢႆးၸၢႆးယိင်းဢႃႉ ပဵၼ်ဢၼ်ဝႆးရုၼ်ႈၶဝ်ၼၼ်ႉႁႃႉ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈပဵၼ်ဢၼ်ယႂ်ႇၶိုၼ်ႈမႃးၼႆၵေႃႈ ပဵၼ်ဢမ်ႇဝႃႈၽူႈၸၢႆးၵူၼ်းယိင်းၶႃႈၼေႃႈ ပိူၼ်ႈႁွင်ႉဝႃႈၼုမ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ ၶဝ်ၵေႃႈလႆႈသႂ်ႇဝႃႈ ၵူၼ်းတႆးၼုမ်ႇ မိူၼ်ၵၼ်ၶႃႈၼေႃႈ။ ၼုမ်ႇ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈပဵၼ်ၼုမ်ႇသၢဝ်ၼၼ်ႉၶႃႈၼေႃႈ ပဵၼ်ဝႆးရုၼ်ႈၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ ယုမ်ႉတူၺ်း ၼႆၶႃႈၼေႃႈ။ ယုမ်ႉ တူဝ်ၼႆႉၵေႃႈ ပွင်ႇဝႃႈ ยิ้ม ၼႆၶႃႈၼေႃႈ။ တူၺ်း တူဝ်ၼႆႉ ပွင်ႇဝႃႈ ดู ၼႆၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ ยิ้มดู ၼႆၶႃႈၼေႃႈ။ ยิ้มดู တူဝ်ၼႆႉၵေႃႈ ပွင်ႇဝႃႈ ယုမ်ႉတူၺ်း ၼႆၶႃႈၼေႃႈ။ ဢေႃႈၶႃႈ တီႈပုမ် ၼႆၶႃႈၼေႃႈ။ တီႈ တူဝ်ၼႆႉၵေႃႈ မီးတီႈပွင်ႇဝႃႈ ที่ ၼႆၶႃႈၼေႃႈ။ ท อิ ท ไม้เอก ที่ ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ ที่ ပုမ် တူဝ်ၼႆႉၵေႃႈ ပွင်ႇဝႃႈပဵၼ်တီႈတွင်ႉႁဝ်းၼၼ်ႉၶႃႈၼေႃႈ။ တီႈတွင်ႉ တီႈပုမ်ႁဝ်းၼႆၵေႃႈ ပုမ် တူဝ်ၼႆႉၵေႃႈ မီးတီႈပွင်ႇဝႃႈ ท้อง ၼႆၵေႃႈလႆႈၶႃႈၼေႃႈ။ ที่ท้อง ၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ ၵေႃႈမႃးတူၺ်းၵေႃႈမီး ႁိမ်းသုမ်ႉ ၼႆၶႃႈၼေႃႈ။ ႁိမ်း တူဝ်ၼႆႉၵေႃႈ ပေႃးတေမႃးလၢတ်ႈတႄႉၵေႃႈ မၼ်းၵေႃႈမီးတီႈပွင်ႇလႆႈလၢႆမဵဝ်းၶႃႈၼေႃႈ။ ၸွမ်းၼင်ႇတီႈဝႃႈ ข้าง ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ သုမ်ႉ ၼႆႉ လိၵ်ႈထႆးမီးတီႈပွင်ႇဝႃႈ กระท่อม ၼႆၶႃႈၼေႃႈ။ กระท่อม ၵေႃႈၸိူင်ႉၼင်ႇဝႃႈ သုမ်ႉတီႈယူႇၼႂ်းႁႆႈၼႂ်းသူၼ်ၼႃႇ ယူႇၼႂ်းႁႆႈၼႂ်းသူၼ်ၼႂ်းၼႃးႁႃႉ ၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ သုမ်ႉ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈထႆးတႄႉၵေႃႈ ပိူၼ်ႈႁွင်ႉဝႃႈ กระท่อม ၼႆၶႃႈၼေႃႈ။ ၶဝ်လႆႈသႂ်ႇဝႆႉဝႃႈ ႁိမ်း တူဝ်ၼႆႉ ၶဝ်လႆႈသႂ်ႇဝႆႉဝႃႈ ၶၢင်ႉ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ႁိမ်းၶၢင်ႈ ႁိမ်းၽႃ ၸိူင်ႉၼၼ်ၶႃႈၼေႃႈ။ ႁိမ်းသုမ်ႉၼႆႉၵေႃႈ ၸိူင်ႉၼင်ႇဝႃႈ ၶၢင်ႈၽႃ ၶၢင်ႈသုမ်ႉ ၶၢင်ႈၵရထွမ်ႉ ၼႆၶႃႈၼေႃႈ။ ၵူၺ်းၵႃႈ လိၵ်ႈထႆးမၼ်းၵေႃႈ တေမီးထႅင်ႈၶေႃႈၼိုင်ႈၶႃႈၼေႃႈ။ ၸိူင်ႉၼင်ႇဝႃႈ ရိမ် ၼႆၶႃႈၼေႃႈ၊ ร อิ ม ริม ၼႆၵေႃႈ ၸိူင်ႉၼင်ႇဝႃႈ ริมกระท่อม ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ၼင်ႇႁိုဝ်မၼ်းပေႃးတေၸႅင်ႈၸႅင်ႈလႅင်းလႅင်းၼႆ ၶဝ်သႂ်ႇဝႆႉဝႃႈ ข้างกระท่อม ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ ပဵၼ်ၶၢင်ႈသုမ်ႉ ႁိမ်းသုမ်ႉ ၼႆၵေႃႈလႆႈၶႃႈၼေႃႈ၊ ယူႇၸမ်ၸမ်ၵၼ် ၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ตุมไม้ ၶႃႈၼေႃႈ။ ตุมไม้ ၼႆႉၵေႃႈ ၸိူင်ႉၼင်ႇဝႃႈ ပဵၼ်ท่อนไม้ ၼႆၶႃႈၼေႃႈ၊ ပဵၼ်မႆႉပွတ်းမႆႉပိတ်း တီႈပိူၼ်ႈတႅပ်းဝႆႉၶႃႈၼေႃႈ၊ ပဵၼ်တွၼ်ႈ ပဵၼ်တွၼ်ႈ ပိူၼ်ႈႁွင်ႉဝႃႈ ตุมไม้ ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်တုมမၼ်းၵေႃႈလႆႈ ตอမၼ်းၵေႃႈလႆႈ တီႈဢၼ်မၼ်းၵေႃႈ တီႈပိူၼ်ႈတတ်းဝႆႉၼၼ်ႉၶႃႈၼေႃႈ၊ ပိူၼ်ႈႁွင်ႉဝႃႈ ตุมไม้ ၼႆၶႃႈၼေႃႈ။ ႁဝ်းတတ်းဢွၵ်ႇတီႈတူၼ်ႈမၼ်းယဝ်ႉၶႃႈၼေႃႈ၊ ယဝ်ႉၵေႃႈ ဢဝ်မႃးဝၢင်းဝႆႉ ၼႆၶႃႈၼေႃႈ။ ตุมไม้ มี တႂ်ႈ อุ๋ม ၼႆၶႃႈၼေႃႈ။ มี တူဝ်ၼႆႉၵေႃႈ ပွင်ႇဝႃႈ มี ၼႆၶႃႈၼေႃႈ။ တႂ်ႈ တူဝ်ၼႆႉ ပွင်ႇဝႃႈ ใต้ ၼႆၶႃႈၼေႃႈ။ อุ๋ม ၵေႃႈ ၸိူင်ႉၼင်ႇဝႃႈ ท่อนไม้ ၵေႃႈ ပွင်ႇဝႃႈ ตุมไม้ ၶႃႈၼေႃႈ။ มี တႂ်ႈ ၼႆၵေႃႈ ပွင်ႇဝႃႈ มี ใต้ ၶႃႈၼေႃႈ။ อุ๋ม ၵေႃႈ ပွင်ႇဝႃႈ หม้อน้ำ ဢမ်ႇၼၼ်ၵေႃႈ ပဵၼ် เหยือก ၼႆၵေႃႈလႆႈၶႃႈၼေႃႈ။ หม้อน้ำ ၵေႃႈပဵၼ် ၸိူင်ႉၼင်ႇဝႃႈ ပဵၼ်ၼႆၶႃႈၼေႃႈ၊ တီႈႁဝ်းဢဝ် ပိူၼ်ႈဢဝ်သႂ်ႇၼမ်ႉဝႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ၵေႃႈၼႆႉၵေႃႈပဵၼ် หาไว้ ၼႆၶႃႈၼေႃႈ။ หาไว้ တူဝ်ၼႆႉ ပွင်ႇဝႃႈ หาไว้ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ หา တူဝ်ၼႆႉၵေႃႈ ပွင်ႇဝႃႈ หา ၶႃႈၼေႃႈ။ ၸိူင်ႉၼင်ႇဝႃႈ หาၵၢၼ်หางၢၼ်းႁႃႉ ၼႆၶႃႈၼေႃႈ။ ไว้ တူဝ်ၼႆႉ ပွင်ႇဝႃႈ ไว้ မိူၼ်ၵၼ်ၶႃႈၼေႃႈ၊ ไว้ ၼႆၶႃႈၼေႃႈ။ ႁႂ်ႈ ၵုမ်ႇၵုမ်ႇ ၶႃႈၼေႃႈ။ ႁႂ်ႈ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ မီးတီႈပွင်ႇဝႃႈ ให้ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းပၼ်ၼၼ်ႉၶႃႈၼေႃႈ။ ႁဝ်းပၼ်ၼႃႇ ႁႂ်ႈႁႃႉ ႁႂ်ႈ တူဝ်ၼႆႉ ပွင်ႇဝႃႈ ให้ ၼႆၶႃႈၼေႃႈ။ ၵုမ်ႇၵုမ်ႇ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ႁႂ်ႈမၼ်းပဵင်းပေႃးၼၼ်ႉၶႃႈၼေႃႈ၊ ႁႂ်ႈမၼ်းၵုမ်ႇ ႁႂ်ႈမၼ်းပေႃးပေႃးၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ ႁႃၶဝ်ႈဝႆႉၵုမ်ႇၵုမ်ႇ ႁႃငိုၼ်းဝႆႉၵုမ်ႇၵုမ်ႇ ၸိူင်ႉၼၼ်ၶႃႈၼေႃႈ။ หาไว้ ႁႂ်ႈမၼ်းၵုမ်ႇၵုမ်ႇလႄႈ ၼႆၵေႃႈ ၸိူင်ႉၼင်ႇဝႃႈ หาไว้ให้มันเพียงพอ ให้มันเพียงพอ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ให้มันพอ ၼၼ်ႉၶႃႈၼေႃႈ။ ႁႂ်ႈမၼ်းပေႃး ႁႂ်ႈမၼ်းပေႃးပဵင်း ပဵင်းပေႃး ၼႆၵေႃႈလႆႈၶႃႈၼေႃႈ၊ တီႈပွင်ႇမၼ်းၶႃႈ။ ဢဝ်ၶႃႈ လုမ်းလႃး ၼႆၶႃႈၼေႃႈ။ လုမ်းလႃး တူဝ်ၼႆႉၵေႃႈ မီးတီႈပွင်ႇဝႃႈ ดูแล ၼႆၶႃႈၼေႃႈ။ ၵူၺ်းၵႃႈ ၸၢႆးၶဝ်တႃႉၼႆႉၼႆ ၶဝ်ၵေႃႈ ဢမ်ႇလႆႈဢဝ်တီႈပွင်ႇမၼ်းမႃးၸွမ်းၶႃႈၼေႃႈ၊ ဢမ်ႇလႆႈသႂ်ႇပႃးၼႆၵေႃႈ ဢၼ်ၼၼ်ႉတႄႉၵေႃႈ ႁဝ်းၵေႃႈ ဢမ်ႇလူဝ်ႇလႆႈၸမ်ၼိုင်ႈသဵင်ႈၵေႃႈလႆႈၶႃႈၼေႃႈ။ ၵူၺ်းၵႃႈ တီႈလမ်ႇလွင်ႈမၼ်း ၶဝ်သႂ်ႇလိၵ်ႈထႆးဝႆႉဝႃႈ ดูแล ၼႆၶႃႈၼေႃႈ။ ดูแล တူဝ်ၼႆႉၵေႃႈ မီးတီႈပွင်ႇၼႂ်းလိၵ်ႈတႆးႁဝ်းဝႃႈ လုမ်းလႃး ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ လုမ်းလႃး တူၺ်းထိုင် ၼၼ်ႉၶႃႈၼေႃႈ၊ လုမ်းလႃးပေႃႈမႄႈ လုမ်းလႃးပီႈၼွင်ႉ ၸိူင်ႉၼၼ်ၶႃႈၼေႃႈ။ ดูแลพ่อแม่ ၸိူင်ႉၼၼ်ၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ยุ่มยุ่มยายยายอยู่ ၼႆၶႃႈၼေႃႈ။ ဢဝ်ၶႃႈ ยุ่มยุ่ม တူဝ်ၼႆႉၵေႃႈ ပွင်ႇဝႃႈ ยิ้มยิ้ม ၼႆၶႃႈၼေႃႈ။ ยายยาย တူဝ်ၼႆႉတႄႉၵေႃႈ ၶဝ်ဢမ်ႇပေႃးမၼ်ႈၸႂ်ၼင်ႇၵဝ်ႇၶႃႈၼေႃႈ။ ၸိူင်ႉၼင်ႇဝႃႈ ยายยาย ၸိူင်ႉၼင်ႇဝႃႈ ยุ่มยุ่มโคโคอยู่ႁႃႉ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇ ยุ่มยุ่มโคโคอยู่ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈထႆးၶဝ်ၵေႃႈ လႆႈသႂ်ႇဝႆႉဝႃႈ ยิ้มยิ้ม ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ยิ้มยิ้มเขินเขิน ၼင်ႇဝႃႈ ยิ้มยิ้ม ยิ้มยิ้มเขินเขิน ၼၼ်ႉမၼ်းၵေႃႈ ยิ้มยิ้ม မၼ်းဝႃႈမၼ်း ႁဵတ်းၼႃႈႁဵတ်းတႃဢိတ်းၼိုင်ႈၶႃႈၼေႃႈ။ ยุ่มၵေႃႈ မိူၼ်ၼင်ႇဝႃႈ ၶႂ်ႈယုမ်ႉၸွမ်း ၶႂ်ႈယုမ်ႉယုမ်ႉယႃႈယႃႈဢိတ်းၼိုင်ႈၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ยุ่มยุ่ม တူဝ်ၼႆႉၵေႃႈ မီးတီႈပွင်ႇဝႃႈ ยิ้ม ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ยิ้มสวย ၼႆၶႃႈၼေႃႈ။ ယုမ်ႉႁၢင်ႈလီ ၼႆၵေႃႈလႆႈၶႃႈၼေႃႈ။ ဢဝ်ၶႃႈ ตุมไม้ ตุมตุ้ม ၶႃႈၼေႃႈ။ ตุม တူဝ်ၼႆႉ ပွင်ႇဝႃႈပဵၼ် ท่อนไม้ တူဝ်ၼႆႉၶႃႈၼေႃႈ။ ท่อนไม้ ตุม ၶႃႈၼေႃႈ။ ၸိူင်ႉၼင်ႇဝႃႈပဵၼ် တူၼ်ႈမႆႉၼႆၶႃႈၼေႃႈ။ ႁဝ်းတႅပ်း ႁဝ်းတတ်းမႃးဝႆႉၼႆၵေႃႈ မၼ်းပဵၼ်ပွတ်းပဵၼ်ပိတ်းၼႆ ပိူၼ်ႈႁွင်ႉဝႃႈပဵၼ် ตุม ၼႆၶႃႈၼေႃႈ။ ตุม တူဝ်ၼႆႉၵေႃႈ ပွင်ႇဝႃႈပဵၼ် ท่อนไม้ ၼႆၶႃႈၼေႃႈ။ ตุ้ม တူဝ်ၼႆႉၶႃႈၼေႃႈ။ တ တိုတ်ႉ မ ၽႅတ်ႈ ၸမ်ႈတႂ်ႈ ตุ้ม တူဝ်ၼႆႉၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းတုမ်ႉသႂ်ႇ တုမ်ႉတိူဝ်ႉ ၸိူင်ႉၼၼ်ၶႃႈၼေႃႈ။ ตุ้ม တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ กระแทก ၼႆၶႃႈၼေႃႈ။ กระแทก မၼ်းၵေႃႈ ทิ่มใส่ ၼႆၵေႃႈလႆႈၶႃႈၼေႃႈ။ ၵေႃႈတေဢဝ်တီႈပွင်ႇမၼ်းသႂ်ႇၼႆၵေႃႈ ၵူၺ်းၵႃႈ တွၼ်ႈၼႃႈၵမ်းဝႃႈ ตุ้ม ၼႆၵေႃႈ မၼ်းမီးတီႈပွင်ႇဝႃႈ กระแทก ၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ ตุมไม้ ၼႆႉ မၼ်းမႃး ท่อนไม้ ၶႃႈၼေႃႈ။ กระแทกท้องเขา ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ตุม ตุ้ม ปุ๋มเขา ၼႆၶႃႈၼေႃႈ။ ปุ๋ม တူဝ်ၼႆႉၵေႃႈ ပွင်ႇဝႃႈပဵၼ် ท้อง ၼၼ်ႉၶႃႈၼေႃႈ။ เขา တူဝ်ၼႆႉၵေႃႈ ပွင်ႇဝႃႈ เขา ၼႆၶႃႈၼေႃႈ။ ၵူၺ်းၵႃႈ ပဵၼ်ၽႂ်တႄႉၵေႃႈ ဢမ်ႇႁူႉၼင်ႇၵဝ်ႇ ၼႆၶႃႈၼေႃႈ။ ဢဝ်ၶႃႈ ตุม တူဝ်ၼႆႉၵေႃႈ ပွင်ႇဝႃႈပဵၼ် ท่อนไม้ ၼႆၶႃႈၼေႃႈ။ ตุ้ม တူဝ်ၼႆႉၵေႃႈ ပွင်ႇဝႃႈပဵၼ် กระแทก ၼႆၶႃႈၼေႃႈ။ ယဝ်ႉၵေႃႈ ပုမ် တူဝ်ၼႆႉပွင်ႇဝႃႈ ท้อง ၶႃႈၼေႃႈ။ เขา တူဝ်ၼႆႉၵေႃႈ ပွင်ႇဝႃႈ เขา မိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တီႈပွင်ႇ ၼႂ်းလိၵ်ႈတႆးႁဝ်းၼႆႉၶႃႈၼေႃႈ။ တွၼ်ႈတႃႇပေႃႈမႄႈပီႈၼွင်ႉႁဝ်း ဢၼ်တီႈမႃးယူႇၼႂ်းမိူင်းထႆးႁိုင်ယဝ်ႉ ဢမ်ႇၼၼ်ၵေႃႈ တွၼ်ႈတႃႇပေႃႈမႄႈပီႈၼွင်ႉထႆးၶႃႈၼေႃႈ ၶႂ်ႈႁဵၼ်းႁူႉလိၵ်ႈတႆးၼႆႉၵေႃႈ လႅပ်ႈႁဵၼ်းလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈဢဝ်မႃးၸွမ်းၼင်ႇတီႈၶႃႈလႆႈႁူႉလႆႈႁၼ်မႃးၼႆႉၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈတွင်ႈတၵ်ႉမႃး ၶႂ်ႈၸီႉလၢတ်ႈပၼ် ဢၼ်လွင်ႈဢၼ်ၽိတ်းဢၼ်ထုၵ်ႇ ၸိူင်ႉၼင်ႇႁိုဝ်ၼႆၵေႃႈ ၶႅၼ်းတေႃႈတွင်ႈတၵ်ႉမႃးလႆႈၶႃႈၼေႃႈ။ ၶႃႈၵေႃႈယွမ်းႁပ်ႉယွမ်းၼွမ်းဢဝ်ယူႇၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ၶွပ်ႈၸႂ်ယိၼ်းၸူမ်း တွၼ်ႈတႃႇပေႃႈမႄႈပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ တီႈပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ သိုပ်ႇတူၺ်းဝီႇတီႇဢူဝ်ႇၶႃႈ ယဝ်ႉၵေႃႈ သျႄးပၼ်ၼႆၶႃႈၼေႃႈ။ ဢၼ်တီႈၶႃႈသျႄးတႄႉၵေႃႈ ဢမ်ႇၸႂ်ႈဝႃႈပဵၼ်သင်ၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ ၶႂ်ႈႁႂ်ႈလိၵ်ႈတႆးႁဝ်းၼၼ်ႉ မၼ်းၽႄႈၵႆၶႃႈၼေႃႈ ႁိူဝ်ႈႁိူင်းၵႂႃႇ ဝၼ်းတႃႇမိူဝ်းၼႃႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပေႃးႁဝ်းဢမ်ႇသျႄးၼႆၵေႃႈ ပီႈၼွင်ႉတႆး ဢၼ်တီႈၶႂ်ႈႁူႉၶႂ်ႈႁဵၼ်းၼႆၵေႃႈ တေသေႃႉႁၼ်ယၢပ်ႇၼႆၶႃႈၼေႃႈ။ မၢင်ၵေႃႉၵေႃႈ ၶႂ်ႈႁဵၼ်းယူႇ ၵူၺ်းၵႃႈဝႃႈ ဢမ်ႇႁူႉဝႃႈ တေၵႂႃႇႁဵၼ်းတီႈလႂ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ပေႃးႁဝ်းသျႄးပၼ် ႁဝ်းၸႅၵ်ႇၽႄပၼ် ဢၼ်ဝႃႈလိၵ်ႈတႆးႁဝ်းၼႆႉၼႆၵေႃႈ မၼ်းၵေႃႈတေမီးၽွၼ်းလီ တႃႇတၢင်ႇၵေႃႉ ယဝ်ႉၵေႃႈ တႃႇလိၵ်ႈလၢႆးႁဝ်းၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈ ၸိူင်ႉၼင်ႇႁိုဝ်ၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉတင်းသဵင်ႈၶႃႈ။ မူၼ်ႈမူၼ်ႈၶႃႈ။